မႂ်ႇသုင်ၵၢင်ၼႂ်တဵမ်ၸဝ်ႉၶႃႈၼႃႈ။ ႁဝ်းတိုၵ်ႉမႃးၼွၼ်းတီႈႁူင်းႁႅမ်းၼႆႉၶႃႈၼႃႈ။ ၸိုဝ်ႈႁူင်းႁႅမ်း ႁူင်းလီသဝ်းဝႃႈ မၢဝ်းၼႆၶႃႈၼႃႈ။ မၢဝ်းၼႆၼေႃႈ မၢဝ်း။ ၵမ်းၼႆႉ ႁဝ်းတေၶိုၼ်ႈၵႂႃႇတီႈပွႆးသၢင်ႇလွင်း တီႈႁိူၼ်းၶႃႈၼႃႈ။ တီႈႁိူၼ်း တီႈပဵၼ်ပီႈၼွင်ႉႁဝ်းၶဝ်ၼႆႉ ႁဝ်းတေၵႂႃႇတူၺ်းဝႃႈ မိူဝ်ႈၼႆႉ ပိူၼ်ႈတေၶၢမ်ႇသၢင်ႇ ယဝ်ႉၵေႃႈ ပိူၼ်ႈတေႁႄႇသၢင်ႇလွင်း။ ႁဝ်းတၼ်းမႃးၺႃးယူႇ ဝၼ်းလိုၼ်းသုတ်းၼႆႉၶႃႈၼေႃႈ။ တေမိူၼ်ႁိုဝ်ၼႆၼၼ်ႉ ႁဝ်းတေပၼ်ႇၵၼ်တူၺ်းၶႃႈ။ ၼၼ်ႉၼႃႇ မိူဝ်ႈၼႆႉ ၼႂ်းလၢႆးၶႃႈၼႆႉ မိူဝ်ႈဝႃးၼႆႉ ၾူၼ်တူၵ်းဢိတ်းၶႃႈၼႃႇ။ ၵေႃႈတိုၼ်ႇၸဝ်ႉမႃးၵေႃႈ ၶႂ်ႈၵတ်းလီဝႆႉဢိတ်း ယၢမ်းမိူဝ်ႈၵၢင်ဝၼ်း ထွင်ႇၶိုၼ်ႈမႃးၽေႃးလီၶႃႈၼႃႇ။ ၵမ်းၸိူင်ႉႁိုဝ်ၵေႃႈ ႁဝ်းၶိုၼ်းၼင်ႇၺႃးလီ ႁဝ်းတေမိူဝ်းၵိၼ်ၶဝ်ႈတီႈႁိူၼ်းၵွၼ်ႇၶႃႈ။ ႁဝ်းမိူဝ်းတူၺ်းဝႃႈ ပိူၼ်ႈတေႁဵတ်းၶဝ်ႈၽၵ်းသင်ဝႆႉပၼ်ႁဝ်းၵိၼ်ၶႃႈၼႃႇ။ ႁဝ်းမႃးဝႄႉလႄႇ ႁိူၼ်းမႄႈၼၢင်းမွၼ်ႇႁဝ်းၶႃႈၼႃႇ။ ဢဝ် ထဝ်ႈၼႃႇၶႃႈ။ ႁဝ်းတႄႇတူၺ်းပိူၼ်ႈဝႃႈ ၸင်ႇတိုၵ်ႉယူႇလီၵိၼ်ဝၢၼ်ယူႇၼႆ။ တီႈၼႃႈၵျွင်းတေႃႇၼႆႉၶႃႈ ၼႆႉၶႃႈ ၼႂ်းၵျွင်းတေႃႇမီးၼႆႉ လႄႈ လုၵ်ႈဢွၼ်ႇၵေႃႈ ပေႃးယႂ်ႇမူတ်းယဝ်ႉၼႆႉ ၼႆႉၶႃႈၼႃႇ။ ၵူၼ်းထဝ်ႈၶႃႈလႄႈၼေႃႈ ႁဝ်းၼမ်လႆႈမႃးႁၢင်ႈဢိတ်း တိုၵ်ႉၼၼ်ႉ။ မႂ်ႇသုင်ၶႃႈ။ ယူႇလီၵိၼ်ဝၢၼ်ယူႇႁႃႉ။ ဢေႃႈ ယူႇလီယူႇၶႃႈ။ မၼ်းၼႆႉ ပဵၼ်ၽႂ်ၼႆႁႃႉ။ ဢမ်ႇတွင်းဢဝ်ၼေႃႈ။ တွင်းဢဝ် ဢမ်ႇတွင်းဢဝ်။ လုၵ်ႉပႃႈၵူဝ်မႃး။ ဢေႃႈ ထိုင်မႃးမိူဝ်ႈလႂ်လႃႇ။ လုၵ်ႉမႃးမိူဝ်ႈဝႃး။ ဢေႃႈ မဵဝ်းမၼ်းတႄႉၶႃႈလႄႈၼေႃႈ။ ဢူဝ်ႈ မႃးဢုပ်ႇၵၼ်တီႈတွင်းၵၼ်လႄႈၶႃႈၼႃႇ။ ဢေႃႈ မႃးၽႅဝ်မိူဝ်ႈဝႃးၼေႃႈ။ ၸဝ်ႈၶႃႈ။ တိုၵ်ႉမိူၼ်ၵဝ်ႇၵူၺ်းလူးၼႄႇ။ ဢသၢၵ်ႈၵႃႈႁိုဝ်ပီၼႆႉ။ ပီၼႆႉတိုၵ်ႉမီး 87။ 87 ၼေႃႈ။ ဢေႃႈ ယူႇလီၵိၼ်မီးႁႅင်းၶႃႈလူးၼႄႇ။ လႆႈလႄႇပွႆးပိူၼ်ႈ ၼႃႇ။ ပႆၵႂႃႇလႆႈ ၼင်ႈတႅမ်ႇလႆႈဢႃႈ။ ဢေႃႈ မဵဝ်းမၼ်းၵူၺ်း ၵူၼ်းထဝ်ႈဢေႃႈ။ ၵေႃႈဝႃႈမႃးႁႃလႆႈမႄႈၼၢင်းဢိတ်းၼႆၵေႃႈ ၵူဝ်လိုမ်းၵၼ်ပႅတ်ႈ။ လႆႈမႃးဝၼ်း 10 ပီယဝ်ႉလူး။ လိုမ်း ပေႃးဢမ်ႇၶႂ်ႈဢၼ်လႄႈတွင်း။ ၸႂ်ႈဢေႃႈ။ ၵမ်းမိူဝ်ႈၼႆႉ မႃးလႄႇၸွမ်းမႄႈၼၢင်းယဝ်ႉၶႃႈၼႃႈ။ ၵမ်းႁဝ်းၵေႃႈ ၶိုၼ်းႁူပ်ႉထူပ်းၵၼ်ထႅင်ႈၶႃႈ။ ၵမ်းႁဝ်းမႃးထိုင်ယဝ်ႉၶႃႈၼႃႈ တီႈႁိူၼ်းပွႆးသၢင်ႇလွင်းၶႃႈ။ ၵမ်းႁဝ်းတေၶဝ်ႈၵိၼ်ၶဝ်ႈတၢင်းၼႂ်း ပိူဝ်ႈၼႃႇ ႁဝ်းမႃးၺႃးသူၼ်ၽၵ်းပိူၼ်ႈၶႅမ်ႉၼႃႇၶႃႈ။ ၼႆႉၶႃႈၼႃႈ တီႈႁိူၼ်းပွႆးသၢင်ႇလွင်း ပီႈဢၢႆႈႁဝ်းၶဝ် ဢၼ်ၼႆႉ ၸဝ်ႈႁိူၼ်းၼႆႉ ၶႅၵ်ႇတီႈမႃးႁပ်ႉတွၼ်ႈႁဝ်း ၼႆႉ မႃးၺႃးသူၼ်ၽၵ်းပိူၼ်ႈႁၼ်ၼႆႉတႄႉလူး လူဝ်ႇမႃးၶူဝ်ႈၵိၼ်ၼႆႉႁၼ်ၼႆႉၼႃႇ။ ၶွင်ပႃႈၶဝ် ၽုၵ်ႇႁႃႉ ၶွင်ၽႂ်ၼႆႉ။ ပႃႈၼုၶဝ်ဢႃႈ။ ဢေႃႈ ၶႃႈသိုဝ်ႉၶဝ်ၵေႃႈယဝ်ႉ။ ဢူဝ်ႈ ၶႅမ်ႉၼႃႇ လႆႈၽၵ်းၼွႆႉလၢႆၶႃႈၼေႃႈ။ ဢူဝ်ႈ ပဵၼ်ၽၵ်းၼွႆႉလၢႆၶႃႈၼေႃႈ ၵေႃႈလႃႇၶႃႈလၢႆၼေႃႈ။ မီးတင်းပီ တႄႉၶႃႈ။ ၶႅမ်ႉ တီႈၵေႃႈၶႅမ်ႉၼႃႇ ပေႃးဝႃႈ တူၺ်းၼႂ်းပုၼ်ႉၼေႃႈ ပဵၼ်ၵျွင်းၼွင်ၶမ်းၶႃႈၼႃႇ ၵွင်းမူးပေႃးသႅမ်ႉဢိူဝ်ႈ ၼႂ်းဝဵင်းလၢႆးၶႃႈ ၼႆႉၶႃႈ ၶႅမ်ႉတႄႉဢေႃႈ တူၺ်းလူး။ ၸဝ်ႈႁိူၼ်းပိူၼ်ႈႁဵတ်း ၶဝ်ႈသွႆးၼၢၵ်ႈလၢႆးၶႃႈလဵင်ႉၶဝ်ဢႃႈၼႆႉ ၼႆႉၶႃႈၼႃႇ ပဵၼ်ၶဝ်ႈသွႆးၼၢၵ်ႈလၢႆးၶႃႈ။ ဢၼ်ၼႆႉႁဝ်းၵေႃႈ ၶၢႆႉတီႈၵိၼ်ၶဝ်ႈၶႃႈၼႃႇ ၼႆႉတေလႆႈဝိဝ်းမၼ်းလီၼႃႇ တေမီးယူႇႁိမ်း ၼႃႈၼွင်ၶမ်းၼႆႉၶႃႈၼႃႇ ၸိုဝ်ႈလၢၼ်ႉၵၼ်ၼႆႉ ပဵၼ်လၢၼ်ႉၼွင်ၶမ်းၶႃႈၼႃႇ ယူႇဝဵင်းလၢႆးၶႃႈ မီးပိူၼ်ႈတေမီးၶၢႆၶဝ်ႈၽၵ်း မီးပီႇယႃႇ မီးၼင်ႈၵိၼ်ၶျိဝ်း ၸိူဝ်းၼႆႉၶႃႈ တေမီးႁွင်ႈသုၼ်ႇတူဝ်ၼင်ႈၶႃႈ။ ၵမ်းၼႆႉ ၶဝ်တူၺ်းတၢင်းၼႂ်းႁွင်ႈမၼ်းၶႃႈၼႃႇ ဝႃႈမိူၼ်ႁိုဝ် ပေႃးဝႃႈမႃးလၢႆးၶႃႈၼႆႉ မႃးလႄႇ မႃးႁႃၵိၼ်ၶဝ်ႈၽၵ်းၵၼ်ၼႆႉၶႃႈ လၢၼ်ႉၼွင်ၶမ်းၼႆႉၶႃႈၼႃႇ ၼႆႉၶႃႈ ပေႃးၶဝ်ႈမႃးတၢင်းၼႂ်းၼႆႉ တေမိူၼ်ၼႆၶႃႈ တေမီးတီႈၼင်ႈၵိၼ်ၶဝ်ႈၽၵ်းၸိူင်ႉၼႆၶႃႈ တေမီးယူႇသွင်တူဝ် လၢႆလၢႆႁွင်ႈၶႃႈၼေႃႈ တၢင်းပုၼ်ႉမီးထႅင်ႈၶႃႈၼေႃႈ။ ဢၼ်ၼႆႉ ၸဝ်ႈၶွင်ၶႃႈၼႃႇ ၸဝ်ႈၶွင်လၢၼ်ႉၼွင်ၶမ်းၶႃႈၼႃႇ ၼႆႉၶႃႈၼႃႇ ၼႃႈၶဝ် ၸဝ်ႈၶွင်လၢၼ်ႉၼွင်ၶမ်း ၽႂ်လႆႈမႃးၵေႃႈ မႃးဝႄႉလႄႇတူၺ်းလႆႈၶႃႈၼႃႇ မႃးဝႄႉၼင်ႈၵိၼ်ၶဝ်ႈတူၺ်းၶႃႈ။ လႄႈ ပေႃးဝႃႈၼင်ႈၵိၼ်ၶဝ်ႈၼႆ တူၺ်းဢႃႈ တၢင်းပုၼ်ႉၵေႃႈ တေပဵၼ်ဝိဝ်း ပဵၼ်ၼွင်ၶမ်း ပဵၼ်ၵွင်းမူးလၢႆလၢႆၶႃႈၼႃႇ ႁၢင်ႈလီၼႃႇၶႃႈ။ ယွၼ်းၵိၼ်ၶဝ်ႈၵေႃႈ တွင်ႉမႆႈၶဝ်ႈၼႃႇဝႃႈ ၼႆႉၼႃႇ မႃးၵိၼ်ၼႆႉတူၺ်း ၶဝ်ႈသွႆးၼႃႇ ၶဝ်ႈသွႆးၼႃႇၼႆႉ ၸႂ်ႉပႃႇထူးသင်ႇ ၵိၼ်တူၺ်း ၶဝ်ႈသွႆးၼႃႇလၢႆးၶႃႈ ၶဝ်ႈသွႆးၼႃႇပႃႇထူးၼႆႉ ၶႅမ်ႉဢႃႈ ၶႅမ်ႉ။ ဢဝ်မူတ်းဢႃႈ။ ပိူၼ်ႈႁဝ်းၼႆႉၼႃႇ မူပႃႇလၢတ်ႈၼႆႉၼႃႇ ၸႂ်ႈ တၵ်းငၢႆႈၼႃႇ ယင်းမႃးတၵ်း။ ဢၼ်ၼႆႉၵေႃႈ တေပဵၼ်ၵျွင်းမူၺ်တေႃႇ ႁူဝ်ဝဵင်း ဝဵင်းလၢႆးၶႃႈ ပွႆးသၢင်ႇလွင်း ဝဵင်းလၢႆးၶႃႈၼႆႉၶႃႈၼႃႇ။ ႁဝ်းပႆႇႁူႉဝႃႈ သၢင်ႇလွင်းႁဝ်းပႃးလႂ်ၶႃႈၼႃႇ မႃးပႆႇၺႃးသၢင်ႇလွင်းၵၼ်ၶႃႈၼႃႇ ပႃးလႂ်ၼႆႉ ပႆႇႁူႉၶႃႈ။ ၵေႃႈၼႃႇ မၼ်းတေမီးလၢႆပၢင်ယူႇၶႃႈၼႃႇ။ ဢၼ်ၼၼ်ႉတႄႉ တေပႆႇပေႃးၶိုၼ်းလႆႈတဵင်ႈၶႃႈ။ ဢၼ်ၼႆႉ ပေႃႈသၢင်ႇလွင်းၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉပဵၼ်သၢင်ႇလွင်းၶဝ်။ ဢေႃႈ ပၼ်ႇလႆႈဢေႃႈၼေႃႈ ၼႆႉ။ ၵေႃႈမီးယူႇလၢႆပၢႆးၶႃႈၼႃႇ၊ တင်းမူတ်းၼႆႉ မီးယူႇၸဵတ်းပၢႆးၶႃႈၼႃႇ။ ပွႆးသၢင်ႇလွင်းၼႂ်းပီၼႆႉ တီႈၵျွင်းတေႃႇၼႆႉၶႃႈၼႃႇ တေမီးယူႇမွၵ်ႈၸဵတ်းပၢႆးၼႆႉၵေႃႈ။ ၵမ်းၼႆႉ မႃးၵိၼ်ၶဝ်ႈႁူမ်ႈမူႇ တင်းပီႈၸုမ်းၼွင်ႉၶႃႈၼႃႇ။ ဢၼ်ၼႆႉၶႃႈ ပီႈၼွင်ႉ လႆႈ ထူပ်းၵၼ် တင်းပီႈၼွင်ႉ ပီႈၼွင်ႉမိူင်းထႆးၶဝ် တင်းပီႈၼွင်ႉမိူင်းသိင်ႇၵပူဝ်ႇၼႆႉၶႃႈ ၼေႃႈ၊ ပီႈၼွင်ႉမိူင်းတႆး လၢႆးၶႃႈၼေႃႈ။ ႁဝ်းၶႃႈမႃးထူပ်းၵၼ် ၸိူဝ်းပီႈၼွင်ႉၸိူဝ်းၼႆႉ။ ဢၼ်ၼႆႉပဵၼ်ၶဝ်ႈမိင်ႇၵလႃႇလူင်ၶႃႈၼႆႉ ၵျႃႉၼႃႇ ၶူမ်သူမ်ႈသွမ်းၵဵင်ႇၵဵင်ႇဢႃႈ။ ၵိၼ်ၶႃႈ ၵိၼ်ၶႃႈ။ ဢၢႆႈမႃးၸိမ်းၼႆႉ သႃသူမ်ႈသႃၶူမ် တီႈပိူၼ်ႈႁဵတ်းမိူဝ်ႈၵႆႈၼႆႉၶႃႈၼႃႇ။ တေၸိမ်းၼႆႉတူၺ်း သႃသူမ်ႈ သႃသူမ်ႈ ၸႂ်ႈသႃၶူမ် ႁဵတ်းၼႆၶႃႈၼေႃႈ သႃသူမ်ႈၼႆႉၼေႃႈ။ မႃးၸုၵ်းႁႂ်ႈမႄႈသူမ်ႈၼႃႇ။ ၸွၵ်းႁႂ်ႈၼႆယူႇ။ လႆႈ ၸိူင်ႉၼၼ်ၵေႃႈလႆႈ။ ၼႆႉ လႆႈမႃးၼႆႉ ၵမ်းၼႆႉ သႂ်ႇၸွတ်ႇၸွတ်ႇ ၸေးၸေး မိူင်းထႆးမီးၶၢႆၶႃႈၼႆႉ ၸိူင်ႉၼၼ်ၼႃႇ။ ဝၼ်းပုၼ်ႉၵေႃႈ ၵိၼ်တီႈၵဵင်းမႆႇ ပွႆးၼႆႉၼႆႉ ၺႃးၵႂႃႇ 200 သႃသူမ်ႈၼႆႉၼႃႇ 200 25,000 ၼႃႇ။ ၶႅၼ်းတေႃႈ ၶဝ်ႈသွႆး ဝၢၼ်လၢႆလွႆး ဝၼ်းၼၼ်ႉ တမ်ႈၵိၼ်ၵေႃႈ ဝၢၼ် 80 ဢေႃႈ တီႈႁဝ်းၵိၼ်တီႈၵဵင်းမႆႇ ဝၢၼ် 400 ဢဝ်ၸၢၵ်ႇ 200 ပႆၵႂႃႇ 80 ၶႃႈ။ ဢေႃႈၶႃႈ မိူဝ်ႈလဵဝ်ႁဝ်းၵေႃႈ ၵိၼ်ၶဝ်ႈယဝ်ႉၶႃႈၼႃႇ၊ ႁဝ်းတေလႆႈၵႂႃႇၵွင်းမူးမၢၵ်ႇႁိၼ်ၼမ်ႉၼႆၶႃႈဝႃႈၼႃႇ။ မီးတၢင်းၽင်ႇတၢင်းဢွၵ်ႇလၢႆးၶႃႈၼႆၶႃႈဝႃႈၼႃႇ၊ ၼႂ်းတၢင်းပီႈပီႈၼွင်ႉၼွင်ႉၶဝ်ၶႃႈၼႃႇ၊ တီႈပိူၼ်ႈလႆႈပႃးၵႂႃႇလႄႇမိူၼ်ၵၼ်ၼႃႇ။ ၵွင်းမူးမၢၵ်ႇႁိၼ်ၼမ်ႉ ပီႈၼွင်ႉလၢႆးၶႃႈ ပျေႃႇၵၼ်ၼႃႇၶႃႈ။ ပိူၼ်ႈပွႆးလႄႈ ယၢင်ႇမႃးၸေႉၸုမ်ႇၵၼ် ၵူႈၵေႃႉၵူႈတီႈၶႃႈၼႃႇ၊ လုၵ်ႉၵၼ်လႄႈမႃးၵေႃႈ မႃးၸေႉၸုမ်ႇၵၼ်လီၼႃႇၶႃႈ။ ဢၼ်ၼႆႉၶႃႈၼႆႉ လႄႇၵွင်းမူးမၢၵ်ႇႁိၼ်ၼမ်ႉၼႆႉ ႁဵတ်းသင် ႁဵတ်းသင်လႄႈ ၼင်ႈတၢင်းလင်ဝႆႉၼႆၶႃႈလႃႇ။ တၢင်းၼႆႉၵေႃႈ ၼင်ႈလႆႈသၢမ်ၵေႃႉၼႆၵၼ်ၼႆႉ။ ဢေႃႈ မီးထႅင်ႈႁႃႉ။ ဢေႃႈ ဢေႃႈ ၶႃႈ ၶႃႈ။ ပေႃးၼႆ ၵမ်းႁဝ်းလႄႇၸွမ်းၵၼ်ၶႃႈၼႃႈ၊ ၵွင်းမူးမၢၵ်ႇႁိၼ်ၼမ်ႉၶႃႈ။ လဵဝ်ႁဝ်းၵေႃႈထိုင်ယဝ်ႉၶႃႈ တီႈၵွင်းမူးမၢၵ်ႇႁိၼ်ၼမ်ႉ ဝဵင်းလၢႆးၶႃႈၼႃႈ။ မိူဝ်ႈပိူၼ်ႈႁွင်ႉႁဝ်းမႃးၼႆႉ ပိူၼ်ႈဝႃႈ 10 မိၼိတ်ႉ 15 မိၼိတ်ႉထိုင်ၼႆၶႃႈ။ ၶႂ်ႈမီးမွၵ်ႈ 30 မိၼိတ်ႉပၢႆၵွၼ်ႇၶႃႈ ၼႆႉၸမ် 40 မိၼိတ်ႉၶႃႈၼႆႉၼႃႈ။ မိူဝ်ႈၼိူဝ် ၸွင်ႇယၢမ်ႈမႃးၽႅဝ်ၶႃႈၼႄႇ။ ဢွၼ်တၢင်းသုတ်းၼႆႉၼေႃႈ။ ဢၢႆႈၵျွင်းပဵၼ်ႁဝ်းၵူၺ်းၼႆႉၼေႃႈ ႁွတ်ႈပွၼ်ႈတၢင်းသုတ်းၼႆႉ။ ဝၢင်းလႄႈၶႃႈ ပႃးၵႂႃႇၶႃႈလႄႈ တီႈယၢမ်းမႃးႁွတ်ႈတၢင်းသုတ်းၼႆႉ။ သဵင်လူမ်းႁႅင်းၼႃႇၶႃႈၼႆႉ ၼႆႉၶႃႈၼႃႇ ၼႆႉ ဢေႃႈ ၼႆႉၼႃႇ မႄႈလဵင်ႉလူင်ဢွၼ်ႇၶႃႈၼႃႇ ဢၼ်ၼႆႉ ပိူၼ်ႈပႃးလႄႇ ပိူၼ်ႈပႃးႁဝ်းလႄႇမႃးလၢႆတီႈယဝ်ႉၶႃႈၼႆႉ ၵႂႃႇႁပ်ႉထိုင်တီႈၼမ်ႉၸၢင်ပုၼ်ႉထႅင်ႈၵွၼ်ႇၶႃႈၼႆႉ။ ၼၼ်ႉယဝ်ႉၶႃႈ။ ၵႂႃႇဝၼ်းၼႆႉ လႄႇတူၺ်းၵၼ် မႃးလႄႇၵွင်ႉမုၵ်ႉႁဵၼ်းၼမ်ႉၶႃႈၼေႃႈ။ လုၵ်ႉလႂ်မႃးၶႃႈ။ လုၵ်ႉတၢင်းပၢင်လူင်မႃး။ ပၢင်လူင်ၶႃႈၼေႃႈ။ ဢေႃႈ လႆႈလုၵ်ႉပၢင်လူင်မႃး မႃးၵႆဝႆႉၶႃႈလုၵ်ႈၼႃႇ။ ဢေႃႈ ပီႈၼွင်ႉပဢူဝ်းပၢင်လူင်ၼႆႉၼေႃႈ။ ၼႆႉၶႃႈၼႃႇ ပိူၼ်ႈၵေႃႈမႃးလႄႇမိူၼ်ႁဝ်းၼင်ႇၵဝ်ႇၶႃႈၼႃႇ။ ၼႆႉၵေႃႈ တေပပ်ႉပုင်ႇၵၼ်ၵွၼ်ႇၶႃႈဝႃႈၼႃႇ။ ၸုမ်းပီႈၸုမ်းၼွင်ႉၶႃႈၼႃႇ။ ၵေႃႈပဵၼ်ၵွင်းမူးတီႈႁၢင်ႈလီၶႃႈၼႃႇ။ ပဵၼ်ၵွင်းမူးတီႈ ဢဝ်မၢၵ်ႇႁိၼ်လၢႆလၢႆတီႈမႃးႁဵတ်း ၵေႃႈလႄႈဝႃႈပဵၼ်တီႈပႅၵ်ႇပိူင်ႈ တီႈဢမ်ႇမိူၼ်ၽႂ် ၼႂ်းၵွင်းမူးၼႆႉၶႃႈၼႃႇ တီႈယၢမ်ႈႁၼ်မႃးၶႃႈၼႃႇ။ ၵေႃႈလႄႈဝႃႈႁၢင်ႈလီတႄႉၵေႃႈၶႃႈ။ ၵေႃႈပဵၼ်ၸၼ်ႉၵေႃႈတေမီးမွၵ်ႈ 10 ၸၼ်ႉပၢႆပုၼ်ႉၶႃႈၼေႃႈ။ ဝႃႈတင်ႈတႄႇထိုင်တႂ်ႈၶိုၼ်ႈဝႆႉၼႆႉ လႄႈဝႃႈပဵၼ်တီႈႁၢင်ႈလီလီငၢမ်း တီႈလႄႇမဵဝ်းၼိုင်ႈၵွၼ်ႇၶႃႈၼႃႇ။ တီႈၼႂ်းဝဵင်းလၢႆးၶႃႈၼႆႉ ၵွင်းမူးမၢၵ်ႇႁိၼ်ၼမ်ႉၼႆႉၶႃႈၼႃႇ။ တႃႇလႆႈမႃးပွၵ်ႈၼႆႉၵေႃႈ လႆႈမႃးယိၼ်းၸိုဝ်ႈမၼ်း ၵူၼ်းတီႈၵႆၶဝ်ၵေႃႈ ပိူၼ်ႈမႃးလႄႇၼႃႇၶႃႈၼႃႇ။ တင်းပီႈၼွင်ႉပၢင်လူင်ၶဝ် ၵူႈတီႈတီႈၵွၼ်ႇၶႃႈၼႃႇ မႃးၼႆႉ။ မိူဝ်ႈလဵဝ်ၶဝ်ၵေႃႈလႄႇယဝ်ႉ ၸွတ်ႇယဝ်ႉၶႃႈၼႃႇ ၼႂ်းၵွင်းမူးမၢၵ်ႇႁိၼ်ၼမ်ႉၶႃႈၼေႃႈ။ ၵမ်းၼႆႉၶဝ်တိုၵ်ႉၶိုၼ်းလႄႇပွၵ်ႈမိူဝ်း တီႈၼႂ်းဝဵင်းလၢႆးၶႃႈၶႃႈၼႃႇ။ ပေႃးဝႃႈႁဝ်းဢမ်ႇႁူႉဝႃႈ တေလႆႈလူင်းမိူဝ်းၼမ်ႉၸၢင်ၶမ်ႈၼႆႁိုဝ် ဢမ်ႇၼၼ်ၵေႃႈ တေလႆႈယူႇဝႆႉထႅင်ႈၶိုၼ်းၼိုင်ႈႁိုဝ် တေဢမ်ႇပႆႇႁူႉၶႃႈ။ ၵမ်းပေႃးမိူဝ်းၸိူင်ႉႁိုဝ်ၵေႃႈ ၸင်ႇၶိုၼ်းယႃႉၵၼ် တမ်းၸိူဝ်းၼမ်ႉၸၢင်ၶႃႈၼေႃႈ။